ၸၢဝ်းၶိူဝ်းတႆး ၸွင်ႇၼမ်လိူဝ်ပိူၼ်ႈသုတ်း ၼႂ်းမိူင်းႁူမ်ႈတုမ် လႄႈ ႁူဝ်ၼပ်ႉၵူၼ်းၸၢဝ်းၶိူဝ်းလႂ် သမ်ႉၼမ်လိူဝ်ပိူၼ်ႈသုတ်း။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးဢွၼ်ၵၼ်ၵႂႃႇ လဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ႁူဝ်ၼပ်ႉၵူၼ်းၼႂ်းမိူင်းႁူမ်ႈတုမ်ႁဝ်းၶႃႈၼႆႉ ဢိင်ၼိူဝ်ၶေႃႈမုၼ်းၼႂ်းပီ 2024 ဢၼ်ၶႃႈလၢတ်ႈမႃး ၼႂ်းဝီႇတီႇဢူဝ်ႇဢၼ်ပူၼ်ႉၼၼ်ႉ တေမီးယူႇ 56 လၢၼ်ႉပၢႆ 2 သႅၼ်ၶႃႈ။ ၼႂ်းၼၼ်ႉ ႁူဝ်ၼပ်ႉၵူၼ်းယိင်းတေမီးယူႇ 29 လၢၼ်ႉ လႄႈ ႁူဝ်ၼပ်ႉၵူၼ်းၸၢႆးမီး 27 လၢၼ်ႉၶႃႈၼေႃႈ။ လႆႈဝႃႈ ၼၢင်းယိင်းၼႆႉ ၼမ်လိူဝ်ၽူႈၸၢႆးယူႇ ႁူဝ်ၼပ်ႉၵူၼ်း 2 လၢၼ်ႉၵေႃႉၶႃႈ။ ပေႃးသူၼ်ႇတၢင်းႁူဝ်ပၢၵ်ႇၵေႃႈ ၸၢႆးၼႆႉတေမီးယူႇ 48 ဝၢၵ်ႈ လႄႈ ယိင်းတေမီး 52 ဝၢၵ်ႈၶႃႈၼေႃႈ။ ၸၢဝ်းၶိူဝ်းဢၼ်မီးႁူဝ်ၼပ်ႉၵူၼ်းဢေႇလိူဝ်ပိူၼ်ႈ ပဵၼ်ၸၢဝ်းၶိူဝ်းထႃႇလူင်ႇၼႆၶႃႈၼေႃႈ။ ႁူဝ်ၼပ်ႉၵူၼ်းၶဝ်ၵူၺ်း တေၵိုတ်းယူႇမွၵ်ႈ 10 ၵေႃႉလိူဝ်လိူဝ်ၵူၺ်းယဝ်ႉၶႃႈ။ ၶဝ်တေယူႇသဝ်းဝႆႉ ဝဵင်းၶွင်လၢၼ်ႇၽူး ပွတ်းႁွင်ႇသုတ်းၶွင်မိူင်းၶၢင်ၶႃႈ။ ၸၢဝ်းၶိူဝ်းဢၼ်မီးႁူဝ်ၼပ်ႉၵူၼ်းၼမ်တီႈသုတ်း ၶႃႈတေမႃးလၢတ်ႈၼႄ 1 တေႃႇ 3 ၶႃႈ။ ၼိုင်ႈ ၸၢဝ်းၶိူဝ်းမၢၼ်ႈ ႁူဝ်ပၢၵ်ႇၼႆႉမီးယူႇ 67 ဝၢၵ်ႈၶႃႈ။ သွင် ပဵၼ်ၸၢဝ်းၶိူဝ်းတႆးၶႃႈၼေႃႈ ႁူဝ်ပၢၵ်ႇၼႆႉမီးယူႇ ၵဝ်ႈဝၢၵ်ႈၶႃႈ။ သၢမ် ပဵၼ်ၸၢဝ်းၶိူဝ်းယၢင်းၽိူၵ်ႇၶႃႈ ႁူဝ်ပၢၵ်ႇၼႆႉမီးယူႇ ၸဵတ်းဝၢၵ်ႈၶႃႈ။ ဢေႃႈၶႃႈ ၼႆႉတႄႉၵေႃႈ ဢိင်ၼိူဝ်ၶေႃႈမုၼ်းၼႂ်းပီ 2024 သေ ပဵၼ်ၸၢဝ်းၶိူဝ်းဢၼ်မီးႁူဝ်ၼပ်ႉၵူၼ်းၼမ်လိူဝ်ပိူၼ်ႈသုတ်း တႃႇသၢမ်ၸၢဝ်းၶိူဝ်းၼႆၶႃႈဢေႃႈ။ ၶႃႈယုမ်ႇဝႃႈ ဢူၺ်းၵေႃႉၶဝ် တေလႆႈတၢင်းႁူႉၵႂႃႇ ဢိတ်းဢီႈယူႇၶႃႈ။ သင်မီးလွင်ႈဢၼ်ၶႂ်ႈႁူႉထႅင်ႈၸိုင် ၶွမ်ႇမႅၼ်ႉဝႆႉလႆႈယူႇၶႃႈ။ တႃႇႁႂ်ႈပဵၼ်ႁႅင်းၸႂ်ၼၼ်ႉ ၶႅၼ်းတေႃႈၸွႆႈတဵၵ်းလၢႆႉ သျႄး ၾေႃးလူဝ်းဝႆႉပၼ်သေၵမ်းၶႃႈ။ ၶွပ်ႈၸႂ်ၵူႈၵေႃႉၶႃႈ။